ၸတ်းပၢင်ၵုမ်ႁူမ်ႈသၢင်ႈတႃႇပၢႆးပိင်ႇၺႃႇၸိူဝ်ႉၸၢတ်ႈၸိုင်ႈတႆး။ ပၢင်ၵုမ်ႁူမ်ႈသၢင်ႈတႃႇပၢႆးပိင်ႇၺႃႇၸိူဝ်ႉၸၢတ်ႈၸိုင်ႈတႆး လႆႈၸတ်းႁဵတ်းၵႂႃႇတီႈဝတ်ႉဝေႇလုဝုၼ်ႇ ငဝ်ႈၸိုင်ႈဝဵင်းတူၼ်ႈတီး ၼႂ်းဝၼ်းထီႉ 21 လႄႈ 22 လိူၼ်ထူၼ်ႈ 7 ပီ 2019 ၼီႈ တႃႇၶၢဝ်းတၢင်း 2 ဝၼ်း။ ၶူးၼေႃႇၶမ်း ႁူဝ်ၼႃႈၸုမ်းႁုၼ်ႈမူၼ်းလႅင်းပၢႆးပိင်ႇၺႃႇ ဝၢၼ်ႈၼွၵ်ႈၼႃးပၢင်ႇ ၸိုင်ႈတႆး ဢၼ်ၶဝ်ႈႁူမ်ႈပၢင်ၵုမ်ပၢႆးပိင်ႇၺႃႇပွၵ်ႈၵမ်းၼႆႉ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ယိူင်းဢၢၼ်းႁႂ်ႈၸုမ်းပၢႆးပိင်ႇၺႃႇတႆးၵူႈၸုမ်းၸုမ်း ဢိၵ်ႇပႃးတင်းၸုမ်းသင်ႇၶႃႇတႆး လႆႈမႃးႁူမ်ႈၵၼ်သေ ပဵၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈတႆးၼႆလႄႈ ၸင်ႇလႆႈၸတ်းႁဵတ်းပၢင်ၵုမ်သေယဝ်ႉ လႆႈႁၼ်လီၵမ်ႉထႅမ် တႃႇတေၶွတ်ႇၽွတ်ႈ ၵေႃႇၵပ်းသၢၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈတႆး ဢၼ်သင်ႇၶႃႇၸဝ်ႈၶဝ်ဢွၼ်ႁူဝ်ၵႂႃႇၼႆယဝ်ႉ။ ယိူင်းဢၢၼ်းၶဝ်ၸဝ်ႈတႄႉၵေႃႈဝႃႈ ႁႂ်ႈတႆးပၢႆးပိင်ႇၺႃႇတႆးၵူႈၸုမ်းၸုမ်း ဢိၵ်ႇပႃးတင်းသင်ႇၶႃႇ ႁႂ်ႈမႃးႁူမ်ႈၵၼ်ႁႂ်ႈပဵၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈတႆးဝႃႈၼႆ။ တၢင်ႇလၢတ်ႈၼႄၵၢၼ်ၽႃႇၵၢၼ်မၼ်းၼႆႉ ဝၢႆးဝၼ်းမႃး သမ်ႉထၢမ်ၵၢင်ၸႂ်ၵၼ်ဝႃႈ ၸွင်ႇတေႁူမ်ႈၵၼ်ႁဵတ်းၵၢၼ် ၸုမ်းလႂ်ၵေႃႈ ဝႃႈယွမ်းႁပ်ႉဝႃႈ တေႁူမ်ႈၵၼ်ႁဵတ်းၵၢၼ် ၵူၺ်းၵႃႈ တၢင်းတူင်ႉၼိုင်ၽၢႆႇမၼ်းၼၼ်ႉတႄႉၵေႃႈ ႁႂ်ႈတူင်ႉၼိုင်ၽၢႆႇမၼ်းထႃႈ ယုၵ်ႉယၢင်ႇလႆႈၸႂ်ၵၼ်ၸိူင်ႉၼၼ်ၼႃႇ။ ၼႆႉတႄႉၵေႃႈ ၶိုၼ်းသင်လွင်ႈဢၼ်ၸိုဝ်ႈလူၺ်ႈဝႃႈ မႃးတၢင်းထႅင်ႈတႄႉ multilingual education ၼႆႉၼႃႇ လႆႈၸႂ်ၵၼ်ဝႃႈ တေႁူမ်ႈၵၼ် တေၽွတ်ႈၵေႃႇၵပ်းသၢၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈတႆးၼႆႉ သင်ႇၶႃႇၸဝ်ႈဢွၼ်ႁူဝ် ဢၼ်ၼႆႉလႄႈ လႆႈၸႂ်ၵၼ်ၸိူင်ႉၼၼ်တႄႉ ၵေႃႉၼႆႉၵေႃႉၼႆႉၼႆႉ သႂ်ႇမၼ်းမၼ်းၼႃႇ ပၢင်ၵုမ်ယဝ်ႉၵႂႃႇမိူဝ်ႈၼႆႉ သင်ပွၵ်ႈမႃးၼႆႉ သင်ႇၶႃႇၸဝ်ႈတေၸႅတ်ႈၸႅတ်ႈလႄႈ ပၢင်ၵုမ်ထႅင်ႈၵမ်းၼႃႇ။ မၼ်းၸဝ်ႈသိုပ်ႇလၢတ်ႈထႅင်ႈဝႃႈ ပေႃးလႆႈၶွတ်ႇၽွတ်ႈၵေႃႇၵပ်းသၢၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈတႆးယဝ်ႉၼႆၸိုင် တေပဵၼ်ႁႅင်းႁူမ်ႈၵၼ်တင်းတၢင်ႇၸၢဝ်းၶိူဝ်း တၢင်တူဝ်ပၢႆးပိင်ႇၺႃႇတႆးသေ ၵႂႃႇႁူမ်ႈပၢင်ၵုမ်ၸွမ်းတၢင်ႇၶိူဝ်း။ မိူဝ်းၼႃႈမႃးၵေႃႈ ႁႂ်ႈလႆႈႁူမ်ႈၵၼ်တႅမ်ႈပွင် ပၵ်းပိူင်ပၢႆးပိင်ႇၺႃႇ ပိူင်ယုၵ်ႉယၢင်ႇ draft of law သေ တၢင်ႇၵႂႃႇတီႈပၢင်ၵုမ်သၽႃးတႅၼ်းၽွင်း တၢင်တူဝ်တႆးသေ တႃႇတေၵႂႃႇဢုပ်ႇလူင်ပွင်ၸိုင်ႈလႆႈၼႆယဝ်ႉ။ ပၢင်ၵုမ်ပၢႆးပိင်ႇၺႃႇပွၵ်ႈၵမ်းၼႆႉ ၸုမ်းသင်ႇၶႃႇၸၼ်ႉၸွမ်မိူင်းတႆး ဢွၼ်ႁူဝ်ၸတ်းႁဵတ်းသေ ၸဝ်ႈလႅင်းသႂ် ထုင်ႉပၢင်ႇလႅင်းသႂ် ၼမ်ႉၸၢင် ပဵၼ်ၸဝ်ႈတႃႇၼမၼ်းသေ မီးၽူႈတၢင်တူဝ် ၸုမ်းသင်ႇၶႃႇၸၼ်ႉၸွမ်ၸိုင်ႈတႆး ၽူႈတၢင်တူဝ်ႁူင်းႁဵၼ်းတႆး ငဝ်ႈငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးတင်းလူင် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းတူၼ်ႈတီး ၸုမ်းႁုၼ်ႈမူၼ်းလႅင်းပၢႆးပိင်ႇၺႃႇ ဝၢၼ်ႈၼွၵ်ႈၼႃးပၢင်ႇ ၸိုင်ႈတႆးလႄႈ ၽူႈလူင်ႉလႅၼ်ႇလိၵ်ႈလၢႆးတႆးၵမ်ႈၽွင်ႈ မိူၼ်ၼင်ႇ တွၵ်ႇတိူဝ်ႇၸၢႆးသၢင်ႇၽေႇ တွၵ်ႇတိူဝ်ႇၸၢႆးၼေႃႇၶိူဝ်း ၶူးလူင်ၸၢႆးၶမ်းမိူင်း မႄႈၶူးၶိူဝ်းသႅၼ်ၶဝ်ၸိူဝ်းၼႆႉၵေႃႈ မႃးၶဝ်ႈႁူမ်ႈပၼ်တၢင်းၶႆႈၸႂ်ၸွမ်းၼႆယဝ်ႉ။ ပၢင်ၵုမ်ၼႆႉ တိုၵ်ႉပဵၼ်ပွၵ်ႈၵမ်းထီႉၼိုင်ႈၵူၺ်းလႄႈ ၸုမ်းဢၼ်ႁဵတ်းၵၢၼ်ပၢႆးပိင်ႇၺႃႇတႆးၶဝ် ပႆႇပႃးၶဝ်ႈပႃးတင်းသဵင်ႈ။ ၵူၺ်းၵႃႈ မိူဝ်းၼႃႈတေသိုပ်ႇမီးပၢင်ၵုမ်ၵႂႃႇၶိူဝ်းၶိူဝ်းယႂ်းယႂ်းလႄႈ မုင်ႈမွင်းဝႃႈ တၢင်ႇမူႇတၢင်ႇၸုမ်း မိူၼ်ၼင်ႇ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၵူႈတီႈတီႈလႂ် ႁူင်းႁဵၼ်းၸိူဝ်ႉၸၢတ်ႈတႆး ၵူႈတီႈလႂ်ၼႆၵေႃႈ တေၶဝ်ႈပႃးမႃးၸွမ်းယူႇၼႆယဝ်ႉ။ ၶႃႈႁဝ်း ယိင်းလႃႇဝၼ်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။